မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉဝၼ်းထီႉ 1 လိူၼ်ထီႉ 10 2020 ၶႃႈ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဝႃႈ ဝၼ်းလီၵေႃႈဝႃႈ ဝၼ်းၶီၵေႃႈဝႃႈၼႆႉၼေႃႈ။ ဝၼ်းၼႆႉၵေႃႈပဵၼ်ဝၼ်းထီႇဢွၵ်ႇ ႁူၺ်ဢွၵ်ႇၼႆႉၼေႃႈ တီႈမိူင်းထႆးၼႆႉၼေႃႈ။ ဢေႃႈၶႃႈ ဝၼ်းၼႆႉပီႈၼွင်ႉတႆးၶႃႈ ၸိူဝ်းဢၼ်တိူဝ်ႉထီႇၼႆႉၵေႃႈ တေမီးတၢင်းသိူဝ်းၸႂ် ယုမ်ႇဝိတ်းယုမ်ႇဝွတ်ႈယူႇ တင်းၶမ်ႈယဝ်ႉၶမ်ႈၼႆႉၼႆႉၼေႃႈ ပီႈၼွင်ႉတႆးၶႃႈ။ တီႈဢၼ်ဢမ်ႇတိူဝ်ႉထီႇလႄႈ ဢမ်ႇၸပ်းထီႇၸပ်းႁူၺ်ၼၼ်ႉၵေႃႈ တေမွင်ၸႂ်ၶီၸႂ်ယူႇယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပဵၼ်သင်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၶမ်ႈပုၼ်ႉၼႆႉၵေႃႈ ၶႃႈတေမီးၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း မႃးဢုပ်ႇမႃးလၢတ်ႈၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ၵေႃႈ သိုၵ်းမၢၼ်ႈၼႆႉၼေႃႈ လေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS ၼႂ်းၸႄႈဝဵင်းၵျွၵ်ႉမႄး ဝႃႈၼႆၼႆႉၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸႂ်ၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ပုၵ်းတႆးတိုၼ်ႇ ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်း ပိုၼ်ၽႄႈပၼ် ၶျွင်ႈယူႇထုပ်ႉၶႃႈ ၸႂ်ယႂ်ႇၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈ ပိုၼ်ၽၢဝ်ႇ တေၵိုတ်းပၢင်တိုၵ်း ၼႂ်းမိူင်းႁူမ်ႈတုမ်ထႅင်ႈ 1 လိူၼ်ၼႆႉၼေႃႈ ၵူၺ်းဢမ်ႇမိူၼ်ၼင်ႇတီႈၶဝ်လၢတ်ႈၼၼ်ႉၼႆႉၼေႃႈ။ ၵၢၼ်ၵိုတ်းလိုဝ်ႈပၢင်တိုၵ်းသိုၵ်းမၢၼ်ႈၼႆႉ မၼ်းဢမ်ႇၸႂ်ႈတႄႉမီးတႄႉၼႆႉၼေႃႈ ပီႈၼွင်ႉတႆးၶႃႈ ၵေႃႈတေလႆႈႁူႉလႆႈႁၼ် မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ ၶဝ်ပိုၼ်ၽၢဝ်ႇၵိုတ်းတိုၵ်းဝႆႉသေတႃႉ ဢၼ်ၼႆႉၵေႃႈ ၶဝ်ပဵၼ်လၢႆးပႅတ်ႉလႅၼ်ၵူၺ်းၼေႃႈ ပႅတ်ႉၵူၼ်းတင်းလူၵ်ႈလႄႈ ပႅတ်ႉပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ႁႂ်ႈယုမ်ႇၸႂ်ၶဝ်ၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉ တီႈသိုၵ်းမၢၼ်ႈပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ် ဝႃႈၼႆၶႃႈ။ ဢေႃႈၶႃႈ ဢေႃႈၶႃႈ သိုၵ်းလူင်ပွင်ၸိုင်ႈမၢၼ်ႈၼႃႇ ဢၼ်ႁွတ်ႈထဝ်ႈ တၢင်းၽၢႆႇၸၢၼ်းဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉၼႃႇ မိူဝ်ႈၼႆႉ ၵၢင်ၼႂ် လေႃႇတိုၵ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ပၵ်းသဝ်းယူႇ တၢင်းထုင်ႉၼၼ်ႉ မိူဝ်ႈၼႆႉ ဝၼ်းထီႉ 1 လိူၼ်ထီႉ 10 2020 ၶႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၶိုင်ႈ သိုၵ်းလူင်ပွင်ၸိုင်ႈမၢၼ်ႈ ဢၼ်ၵႂႃႇတူင်ႉၼိုင် တၢင်းၽၢႆႇၸၢၼ်းဝဵင်းၵျွၵ်ႉမႄး ယၢၼ်ၵႆဝဵင်းမွၵ်ႈ 10 လၵ်းၼၼ်ႉၼႃႇ လေႃႇတိုၵ်းပိုတ်းယိုဝ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းဢိူင်ႇပၢင်လေႃႉလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ဝႃႈၼႆ။ ၸၢႆးထုၼ်းဝိၼ်း ၽူႈတႅၼ်းသၽႃး ၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းၵျွၵ်ႉမႄး လၢတ်ႈဝႃႈ ဢၼ်ႁဝ်းၶႃႈႁူႉတႄႉ ပဵၼ်ပၢင်တိုၵ်းၵၼ် ၽၢႆႇပုၼ်ႉပၢင်လေႃႉ ဢိတ်းၼိုင်ႈ ယၢမ်းလဵဝ် ၶဝ်တိုၵ်ႉတူင်ႉၼိုင်ဝႆႉယူႇ တၢင်းၽၢႆႇၸၢၼ်းပၢင်လေႃႉ ၸိူဝ်းၼၼ်ႉ ဝႃႈၼႆ။ ၵူၼ်းဝၢၼ်ႈဝႃႈတႄႉ ၶဝ်မီးၸွမ်းတၢင်းဝၢၼ်ႈၼမ်ႉၽၢတ်ႇ ပဵင်းၼိမ် ဢႅင်းၵီး ၸိူဝ်းၼၼ်ႉယဝ်ႉၶႃႈ ဝႃႈၼႆ။ သိုၵ်းလူင်ပွင်ၸိုင်ႈမၢၼ်ႈၸုမ်းၼႆႉ ၶၢၼ်းဢဝ်ထူဝ်ႇ ၵူၼ်းၼွင်ပိင်ဢွၼ်ႇလမ်းၼိုင်ႈ ၶၢၼ်းပႃးၵူၼ်းသၢမ်ၵေႃႉသေ ႁႂ်ႈၵႂႃႇသူင်ႇၶဝ် ႁႂ်ႈၵႂႃႇသူင်ႇၶဝ်ႈၼမ်ႉတၢင်းၵိၼ်ပၼ်ၶဝ် ၽွင်းလုၵ်ႉတီႈဝၢၼ်ႈၼိုင်ႈ တူင်ႉၼိုင်ၵႂႃႇၸူးဝၢၼ်ႈၼိုင်ႈ ၵူၼ်းဝၢၼ်ႈလၢတ်ႈၼႄၼင်ႇၼႆ။ တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင်ဝၢၼ်ႈၼမ်ႉၽၢတ်ႇ ပၢင်လေႃႉ ၼႂ်းဢိူင်ႇပၢင်လေႃႉ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁိုင် ယူႇတၢၼ်ႇတၢၼ်ႇၼႃႇ တေႃႈလဵဝ်တႄႉ သဵင်ၵွင်ႈပႆႇတႅၵ်ႇထႅင်ႈ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵူၼ်းဝၢၼ်ႈၼႂ်းဢိူင်ႇပၢင်လေႃႉလၢတ်ႈဝႃႈ မိူဝ်ႈၵႆႈသဵင်ၵွင်ႈတႅၵ်ႇ တၢင်းၽၢႆႇၸၢၼ်းဝၢၼ်ႈပၢင်လေႃႉၼႆႉ မွၵ်ႈ 15 မိၼိတ်ႉၶႃႈဢေႃႈ။ ယၢမ်းလဵဝ်တႄႉ ယဵၼ်ဝႆႉယူႇ။ ၽၢႆႇၸၢၼ်းဝၢၼ်ႈပၢင်လေႃႉၼႆႉ ပဵၼ်ၼႃႈတီႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တူင်ႉၼိုင်ၵႂႃႇမႃးယူႇ သေႇသေႇယဝ်ႉ ပေႃးသိုၵ်းမၢၼ်ႈမႃး ၽိတ်းႁဵတ်းၼႆ သဵင်ၵွင်ႈၵေႃႈ တိုၼ်းၸၢင်ႈတႅၵ်ႇထႅင်ႈယဝ်ႉၶႃႈ ဝႃႈၼႆ။ ၶွင်ႇသီႇၶိုၼ်းၸိုင်ႈတႆးၼႆႉ ပဵၼ်ၸုမ်းဢၼ်ၵိုတ်းတိုၵ်းတူဝ်မိူင်း လူင်းလၢႆးမိုဝ်းလိၵ်ႈၵိၼ်ၵႅၼ်ႇ NCA ဝႆႉတင်းလူင်ပွင်ၸိုင်ႈမၢၼ်ႈ သိုၵ်းမၢၼ်ႈဝႆႉ ၼႂ်းပီၼႆႉၵူၺ်း ပဵၼ်ပၢင်တိုၵ်းၵၼ် ၼပ်ႉႁူဝ် 10 ပွၵ်ႈယဝ်ႉ ဝႃႈၼႆ။ သင်ဝႃႈသိုၵ်းမၢၼ်ႈၼႃႇ ထူဝ်းသိုၵ်းၶဝ်ႈႁႅင်းဢႃႇ ပၢင်တိုၵ်းၵေႃႈ ၸၢင်ႈယႂ်ႇမႃး ၵူၼ်းမိူင်းၵေႃႈ လႆႈၵူဝ်လႆႈႁႄ။ ၶၢဝ်းၵဵပ်းၶဝ်ႈၵဵပ်းၼမ်ႉဢႃႇ သမ်ႉၵမ်းၵမ်းလႆႈပၢႆႈၽေးသိုၵ်း။ ပေႃးထႅမ်ႁႅင်းသိုၵ်း ၶဵင်ႇၶႅင်ၵၢၼ်သိုၵ်းတေႃႇၵၼ်တႄႉ ပၢင်တိုၵ်းယႂ်ႇလူင်ၵေႃႈ ၸၢင်ႈပဵၼ်လႆႈထႅင်ႈဢေႃႈ ၸၢႆးထုၼ်းဝိၼ်း သိုပ်ႇလၢတ်ႈၼႄၼင်ႇၼႆ။ မိူဝ်ႈႁၢင်လိူၼ်ၵျူႇလၢႆႇ 2020 ၼႆႉ သိုၵ်းလူင်ပွင်ၸိုင်ႈမၢၼ်ႈၼႃႇ တူင်ႉၼိုင်ၵႂႃႇမႃးၼႂ်းထုင်ႉၼႆႉ ႁၢဝ်ႈႁႅင်းသေ ယိုဝ်းၵူၼ်းဝၢၼ်ႈတၢႆၼိုင်ႈၵေႃႉ ပေႃႉထုပ်ႉလႆႈႁၢမ်သူင်ႇႁူင်းယႃသွင်ၵေႃႉ။ ယွၼ်ႉလွင်ႈၼႆႉသေ ၵူၼ်းမိူင်းၼပ်ႉႁူဝ်မိုၼ်ႇ လုၵ်ႉၶိုၼ်ႈၼႄၵၢင်ၸႂ် တုၵ်းယွၼ်းႁႂ်ႈမီးလွင်ႈၽဵင်ႇပဵင်း တုၵ်းယွၼ်းႁႂ်ႈသိုၵ်းမၢၼ်ႈဢွၵ်ႇယၢၼ်ပၼ် ၽၢႆႇသိုၵ်းမၢၼ်ႈ ၶိုင်ၸႅင်ႈၵႂၢမ်းၸွႆးတြႃး ၵူၼ်းဝၢၼ်ႈၸိူဝ်းဢွၼ်ႁူဝ်သၢမ်ၵေႃႉသေ တႃႇယွၼ်ႉသၢၵ်ႈသေႇလၵ်းထၢၼ် ဢမ်ႇတဵမ်ထူၼ်ႈလႄႈ ဢမ်ႇၸၢင်ႈၶိုင်သင်။ သိုၵ်းလူင်ပွင်ၸိုင်ႈမၢၼ်ႈၼႆႉ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 2020 ပိုၼ်ၽၢဝ်ႇ ယိုတ်းၶၢဝ်းယၢမ်း ၵိုတ်းတိုၵ်းၽၢႆႇလဵဝ်ထႅင်ႈ 1 လိူၼ် တေႃႇထိုင်လိူၼ်ဢွၵ်ႇထူဝ်ႇပႃႇၼႆႉသဵင်ႈၼႆသေတႃႉ ႁႅင်းသိုၵ်းမုင်ႈၸူး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆပိုၼ်ႉတီႈ ၼႂ်းၸႄႈဝဵင်းမိူင်းယၢင်းၽိူၵ်ႇၵေႃႈ ႁႅင်းသိုၵ်းလေႃႇတိုၵ်း သိုၵ်းယၢင်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းတူဝ်ႈမိူင်း NCA ပႃးလႄႈ လႆႈပဵၼ်ပၢင်တိုၵ်းၵၼ်မႃးလၢႆၵမ်း။ တေႃႇယၢမ်းလဵဝ်ၵေႃႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ ဝႃႈၼႆၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇမႂ်ႇဝၼ်းမိူဝ်ႈၼႆႉၼႆႉၼေႃႈ။ တပ်ႉသိုၵ်းမၢၼ်ႈၵမ်ႇလမ်ႇသႃး သိုၵ်းလူင်ပွင်ၸိုင်ႈမၢၼ်ႈ ဢၼ်ၼႆႉၶႃႈ ၵႂၢမ်းလၢတ်ႈၶဝ် လၢတ်ႈတၢင်းတူၵ်းသမ်ႉၵႂႃႇတၢင်းဢွၵ်ႇၼႆၶႃႈၼေႃႈ၊ လၢတ်ႈတၢင်းဢွၵ်ႇသမ်ႉၵႂႃႇတၢင်းၼိူဝ်ၶႃႈ ၼႆၶႃႈ။ ယႃႇပေယုမ်ႇၸႂ်လႄႈ ဝႆႉၸႂ်လႃးလႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းလႆႈမီးၶိုၼ်ႈဝၼ်းမိူဝ်ႈၼႆႉၼႆၼေႃႈ၊ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းပၢႆၼႆၼေႃႈ၊ တၢင်းႁိုင်ၵေႃႈ မွၵ်ႈ 15 မိၼိတ်ႉၼႆၼေႃႈ၊ ၵေႃႈၼႂ်းၸႄႈဝဵင်းၵျွၵ်ႉမႄးၶႃႈ။ ၵူၺ်းပၢင်တိုၵ်းပွၵ်ႈၵမ်းၼႆႉၼႆၼေႃႈ လွင်ႈမၢတ်ႇၸဵပ်းလူႉတၢႆ သိုၵ်းမၢၼ်ႈတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆၼေႃႈ ဝႃႈသိုၵ်းမၢၼ်ႈမၢတ်ႇၸဵပ်းတၢႆမွၵ်ႈၵႃႈႁိုဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်မႃးၸိူင်ႉၼႆၶႃႈ သိုၵ်းမၢၼ်ႈၼႆၼေႃႈ။ မိူဝ်ႈပၢၼ်ပူဝ်ႇၶျူၵ်ႉဢွင်ႇသၢၼ်းၼၼ်ႉၵေႃႈ ၵဝ်းဢဝ်မိူင်းသၼ်လွႆၸိုင်ႈတႆးၶႃႈ ၵႂႃႇၼႆၼေႃႈ လူၺ်ႈလိၵ်ႈၶူဝ်မၢႆပၢင်လူင်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်မႃးပၢၼ်ပူဝ်ႇၶျူၵ်ႉမိၼ်းဢွင်ႇလၢႆႇၼႆၼေႃႈ၊ ၼႆႉၵေႃႈ ပူဝ်ႇၶျူၵ်ႉမိၼ်းဢွင်ႇလၢႆႇၼႆႉၵေႃႈ မႃးထိုင်ပၢၼ် NCA ၼႆၼေႃႈ။ ဢၼ်ၼႆႉၵေႃႈ ယႃႇပေယုမ်ႇလႃးလႃးၼႆၼေႃႈ ဝႃႈ သိုၵ်းမၢၼ်ႈၵမ်ႇလမ်ႇသႃးၶဝ် တေပၼ်ၶိုၼ်းမိူင်းတႆးႁဝ်းၶႃႈ ငၢႆႈငၢႆႈၼႆၼေႃႈ။ ဢမ်ႇဝႃႈတေပဵၼ်ပီႈၼွင်ႉတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ။ ဢၼ်ၼႆႉၵေႃႈ ယႃႇဝႆႉမဝ်မၢင်လႃးလႃး ယဝ်ႉၵေႃႈ ယႃႇပေယုမ်ႇၸႂ်သိုၵ်းမၢၼ်ႈ ငၢႆႈငၢႆႈၶႃႈ။ တူၺ်းဢၼ်ၼႆႉၶႃႈ ၵိုတ်းပၢင်တိုၵ်းၽၢႆႇလဵဝ်ၵူၺ်း သိုၵ်းမၢၼ်ႈဢမ်ႇတွၼ်ႈၵိုတ်းပၢင်တိုၵ်းသေပွၵ်ႈၼႆၼေႃႈ။ ႁႅင်းသိုၵ်းလေႃႇတိုၵ်း ဢမ်ႇဝႃႈတေပဵၼ် မိူဝ်ႈလၢႆဝၼ်းပူၼ်ႉမႃး ပီႈၼွင်ႉတႆးလႅင်ၶဝ် တီႈမိူင်းတႆးလႅင်ၶႃႈ ဢၼ်ၵေႃႈ သိုၵ်းမၢၼ်ႈလႆႈမၢတ်ႇၸဵပ်းမိူၼ်ၵၼ်ၶႃႈ။ ယဝ်ႉၵေႃႈ သိုၵ်းမၢၼ်ႈ ႁႅင်းသိုၵ်းလေႃႇတိုၵ်း တပ်ႉသိုၵ်းၶၢင် KIA တီႈဝဵင်းမူႇၸေႊ ၼၼ်ႉၵေႃႈ သိုၵ်းမၢၼ်ႈမၢတ်ႇၸဵပ်းလူႉတၢႆ ၼမ်ထႅင်ႈမိူၼ်ၵၼ်ၶႃႈ ဢၼ်ၼႆႉၶႃႈ။ ယဝ်ႉၵေႃႈ ထိုင်မႃးဝၼ်းမိူဝ်ႈၼႆႉၼေႃႈ ဝၼ်းထီႉ 1 လိူၼ်ထီႉ 10 2020 ၼႆႉၼေႃႈ ၼႆႉၵေႃႈ သိုၵ်းမၢၼ်ႈ ႁႅင်းသိုၵ်းလေႃႇတိုၵ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တီႈဝဵင်းၵျွၵ်ႉမႄးထႅင်ႈမိူၼ်ၵၼ်ၼႆႉၼေႃႈ ဢၼ်ၼႆႉၶႃႈ။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼႆႉၼေႃႈ ပဵၼ်ၸုမ်းဢၼ်လူင်းလၢႆးမိုဝ်း ၵိုတ်းတိုၵ်း တူဝ်ႈမိူင်းပတ်းပိုၼ်ႉ NCA ၸုမ်းၼိုင်ႈမိူၼ်ၵၼ်ၶႃႈ။ သိုၵ်းမၢၼ်ႈၼႆႉၵေႃႈ ႁႅင်းသိုၵ်း လေႃႇတိုၵ်းယူႇ လၢႆပွၵ်ႈ ယဝ်ႉၵေႃႈ လၢႆၵမ်းၼႆႉၼေႃႈ ဢေႃႈၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈ ဢမ်ႇဝႆႉၵႃႈၶၼ် NCA ၼႆႉၼေႃႈ ဢမ်ႇဝႃႈတေပဵၼ် ၸုမ်းလူင်းလၢႆးမိုဝ်း NCA ၵေႃႈလီ ၸုမ်းဢၼ်ဢမ်ႇလႆႈလူင်းလၢႆးမိုဝ်း NCA ၼႆႉၵေႃႈ သိုၵ်းမၢၼ်ႈ ပိုတ်းယိုဝ်းၵူႈမူႇ ယဝ်ႉၵေႃႈ ၵူႈၸုမ်းၼႆႉၼေႃႈ ဢမ်ႇဝႃႈ ၸုမ်းလူင်းလၢႆးမိုဝ်း NCA ဢမ်ႇဝႃႈတေပဵၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢမ်ႇဝႃႈတေပဵၼ် တပ်ႉသိုၵ်းပီႈၼွင်ႉယၢင်းၶဝ်ၼႆၵေႃႈ သိုၵ်းမၢၼ်ႈၶဝ်ၼႆၵေႃႈ ၶဝ်ႈပိုတ်းယိုဝ်းမိူၼ်ၵၼ်ၶႃႈ။ ဢမ်ႇဝႃႈတေပဵၼ် သိုၵ်းဢူၺ်းလီပွတ်းႁွင်ႇ ဢမ်ႇလႆႈလူင်းလၢႆးမိုဝ်း NCA သိုၵ်းမၢၼ်ႈၼႆၵေႃႈ ၶဝ်ႈပိုတ်းယိုဝ်းမိူၼ်ၵၼ်ၶႃႈ။ ဢၼ်ၼႆႉၶႃႈ ယႃႇပေယုမ်ႇၸႂ်သိုၵ်းမၢၼ်ႈလႃးလႃးၼႆၼေႃႈ ဝႃႈသိုၵ်းမၢၼ်ႈတေၵိုတ်းတိုၵ်းတႄႉၼႆၼေႃႈ မၼ်းဢမ်ႇၸႂ်ႈလွင်ႈပဵၼ်တႄႉမီးတႄႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈ ပႅတ်ႉလႅၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈတေပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ဢမ်ႇဝႃႈတေပဵၼ်ၵူၼ်းၼႂ်းမိူင်းၼွၵ်ႈမိူင်းၼႆၼေႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ပႅတ်ႉလႅၼ်ၵူၺ်း ဢမ်ႇၸႂ်ႈလွင်ႈတႄႉၼႆၼေႃႈ ဝႃႈသိုၵ်းမၢၼ်ႈၵိုတ်းပၢင်တိုၵ်းၽၢႆႇလဵဝ်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ် မီးၵူႈၸိူဝ်ႉၵူႈလွင်ႈ ယဝ်ႉၵေႃႈ ၵူႈမဵဝ်းၼႆၵေႃႈဝႃႈလႆႈၶႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် ဢုပ်ႉပိူင်ႇဝၢၼ်ႈမိူင်းမႃး ၶၢဝ်းတၢင်း 70 ပီပၢႆၼႆၼေႃႈ သိုၵ်းမၢၼ်ႈလႆႈႁွမ်ႁႅင်းသိုၵ်းၶိုၼ်ႈမႃးတင်းၼမ် ယဝ်ႉၵေႃႈ ႁဵတ်းဢွၵ်ႇမၢၵ်ႇမိုဝ်းၸိုၼ်းယၢမ်း တီႈၼႂ်းမိူင်းမၢၼ်ႈၵေႃႈ မီးယူႇလၢႆလွင်ႈလၢႆသႅၼ်းမိူၼ်ၵၼ်ၶႃႈ။ ဢမ်ႇဝႃႈတေပဵၼ် ၵွင်ႈသၼၢႆႇပႃႇၼႆၼေႃႈ ယဝ်ႉၵေႃႈ ဢမ်ႇဝႃႈတေပဵၼ် ၵွင်ႈၵၢင်ႇၼႆၼေႃႈ လၢႆလွင်ႈလၢႆမဵဝ်းမိူၼ်ၵၼ်ၶႃႈ။ သိုၵ်းမၢၼ်ႈႁဵတ်းလႆႈၵေႃႉလဵဝ် ဝၼ်းမိူဝ်ႈၼႆႉၼႆၼေႃႈ။ ဢၼ်ၼႆႉၶႃႈ တေလႆႈမႆႈၸႂ်တွၼ်ႈတႃႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆၼေႃႈ။ မိူၼ်ၼင်ႇ တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးႁဝ်းၶႃႈ RCSS၊ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၼႆၼေႃႈ ဝႃႈတေပဵၼ် ပီႈၼွင်ႉၵူႈၸၢဝ်းၶိူဝ်းၼႆၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယၢမ်းလဵဝ်ၼႆၼေႃႈ ႁႂ်ႈ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆၼေႃႈ မိူၼ်ၼင်ႇဝႃႈ ပွတ်းၸၢၼ်းၵေႃႈ ယူႇၵူၺ်းပွတ်းၸၢၼ်း၊ ပွတ်းႁွင်ႇၼႆၵေႃႈ ယူႇၵူၺ်းပွတ်းႁွင်ႇၼႆၼေႃႈ ဢမ်ႇၶႂ်ႈၶဝ်ႈႁႃၵၼ်ၼႆၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈလီတႃႇသိုၵ်းမၢၼ်ႈတႄႉတႄႉၶႃႈ။ သင်ဝႃႈၸုမ်းၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ဢွၼ်ၵၼ်တေႃႇသူႈလိုပ်ႈတိုၵ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၼႆၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈမၼ်းဢမ်ႇၵူဝ်ဢႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ ႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ ဢဵၼ်ႁႅင်းႁဝ်းၶႃႈၼႆၵေႃႈ တေဢမ်ႇယႂ်ႇၶႃႈ။ ၸုမ်းၽႂ်ၸုမ်းမၼ်း ယူႇၵဝ်ယူႇမၼ်းၼႆၼေႃႈ ႁဝ်းၶႃႈၵူၺ်း ၸုမ်းယိပ်းၵွင်ႈၵၢင်ႇ ၵူႈမူႇၵူႈၸုမ်းၼႆၵေႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယုပ်ႈယွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆၼေႃႈ ယဝ်ႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆၼေႃႈ တီႈသိုၵ်းမၢၼ်ႈၶဝ်ႈမႃးၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶဝ်ႈမႃးၶီႇၼဵၵ်းတဵၵ်းတဵင်ၼႆၼေႃႈ ပေႉၵိၼ်တူဝ်လၢႆ ႁႅမ်တၢႆ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်းၼႆၵေႃႈဝႃႈလႆႈၶႃႈ။ ဢမ်ႇဝႃႈတေပဵၼ် သိုၵ်းမၢၼ်ႈမႃးဢဝ်လၢႆၼႆၼေႃႈ တီႈလိၼ်သူၼ်ႁႆႈၼႃး ၵူၼ်းဝၢၼ်ႈၵူၼ်းမိူင်းၵေႃႈတင်းၼမ်ၶႃႈ။ ၶၢဝ်းတၢင်း 70 ပီပၢႆၼႆၼေႃႈ ႁၼ်တေႃႇထိုင်ယၢမ်းလဵဝ် ဢမ်ႇဝႃႈတေပဵၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ် တပ်ႉသိုၵ်းႁဝ်းၶႃႈ ၵူႈၸၢဝ်းၶိူဝ်းၼႆၵေႃႈ ဢမ်ႇပႆႇပွင်ႇၸႂ်လႄႈ ဢမ်ႇပႆႇၽွမ်ႉႁူမ်ႈပၼ်လႆႈၼႆၼေႃႈ။ တိုၵ်ႉယူႇၵဝ်ယူႇမႂ်း ၵဝ်ၵေႃႈၵျႃႉ မႂ်းၵေႃႈၵျႃႉၼႆၼေႃႈ ၸုမ်းၵဝ်ၸုမ်းမႂ်းၼႆၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈၼိုင်ႈၶႅၼ်း ထုၵ်ႇၸႂ်မႅၼ်ႈၸႂ်ၼႆၼေႃႈ တီႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းမိူဝ်းၼႃႈမႃးၼႆႉၵေႃႈ ႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးၽွမ်ႉႁူမ်ႈၵၼ်ၼႆႉၵေႃႈ တေလီတႄႉတႄႉၶႃႈ။ ၵွပ်ႈဝႃႈ ၽူႈၶဵၼ်ႁဝ်းၶႃႈၼၼ်ႉ ပဵၼ်မၢၼ်ႈၵူၺ်းၼႆႉ ဢမ်ႇၸႂ်ႈၸုမ်းၸၢဝ်းၶိူဝ်းမိူၼ်ၵၼ်ၼႆႉၼႃႇ။ ၼႆႉၵေႃႈ ၶႂ်ႈႁႂ်ႈပွင်ႇၸႂ်ၵၼ်ဝႆးဝႆးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၶၢဝ်ႇၶႃႈ ၸၢႆးၼုမ်ႇ ႁႂ်ႈပေႃးလႆႈၵႂႃႇၵႆၵႆၼႆႉၶႃႈ။ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ် ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇၼႂ်းမိူင်းၶႄႇ မိူင်းဢမေႇရိၵၢၼ်ႇ ယဝ်ႉၵေႃႈ ၼႂ်းၵမ်ႇၽႃႇၼႆႉၼႆႉၶႃႈ ပေႃးလႆႈႁပ်ႉလႆႈႁူႉၼႆႉၼေႃႈ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ မႂ်ႇသုင်ၶႃႈ။